ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆႉၶႃႈၼႃႈ။ မိူဝ်ႈၼႆႉဝၼ်းသုၵ်းထီႉ 31 လိူၼ်ထီႉ 3 ၶရိတ်ႉသၵရၢတ်ႈ 2023 ၼႆႉၶႃႈၼႃႈ။ ၵေႃႈမိူဝ်ႈၼႆႉငိုၼ်းဢွၵ်ႇထႅင်ႈယဝ်ႉၶႃႈၼႃႈ။ ငိုၼ်းလိူၼ်ၵေႃႈဢွၵ်ႇ ယဝ်ႉၵေႃႈငိုၼ်းဢၼ်တီႈႁဝ်းႁဵတ်းၵၢၼ်ဢွၼ်ႊလၢႆႊၸိူဝ်းၼႆႉၵေႃႈ ဢွၵ်ႇပႃးၼႆႉၶႃႈၼႃႈ။ 10 ဝၼ်း 10 ဝၼ်းၼိုင်ႈပွၵ်ႈၶႃႈၼေႃႈ။ ၵူၺ်းၼႃႇ ပိူဝ်ႈလိူၼ်လႂ်မီး 31 ၼႆႉၵေႃႈ တေဢွၵ်ႇဝၼ်းထီႉ 31 ၸိူင်ႉၼၼ်ၶႃႈၼႃႈ။ တီႈၶဝ်ႁဵတ်းမႃးၼႆႉ ၶဝ်တင်း 3 လိူၼ်ယဝ်ႉၶႃႈၼႃႈ၊ ၶဝ်ႈ 3 လိူၼ်ယဝ်ႉၶႃႈ။ ၵေႃႈတီႈၶဝ်လူင်းၶလိပ်ႉၼႆႉၵေႃႈ တူၵ်းလိုၼ်းယူႇ 4-5 ဝၼ်းၼႆႉၶႃႈၼႃႈ။ ၵေႃႈမိူဝ်ႈၼႆႉၵေႃႈ တီႈၶဝ်လူင်းၵႂႃႇၶဝ်ႈတင်း 85 ဝၼ်းယဝ်ႉၶႃႈၼေႃႈ။ 85 ဝၼ်းၼႆႉ မီးလႆႈလႆႈၵူႈဝၼ်းၶႃႈၼႃႈ။ လႆႈၵူႈဝၼ်း တင်ႈတႄႇၶႃႈလိူမ်ႈႁဵတ်း တင်ႈတႄႇၶႃႈလိူမ်ႈႁဵတ်းၶလိပ်ႉၼႆႉၶႃႈၼေႃႈ။ ၵွပ်ႈၼၼ်ၼႃႈၶႃႈ ၵေႃႈပဵၼ်လၢႆးလႆႈထႅင်ႈတၢင်းၼိုင်ႈၼႆႉၶႃႈၼႃႈ။ သင်ဝႃႈႁဝ်းမီးငိုၼ်းၵဵပ်းယဝ်ႉ ဢမ်ႇၸၢင်ႈၵႂႃႇၽၢၵ်ႇ ဢမ်ႇၼၼ်ၵေႃႈ ဢမ်ႇၸၢင်ႈၵႂႃႇႁဵတ်းႁႂ်ႈ ႁဵတ်းၸိူင်ႉႁိုဝ် ႁဝ်းတေယုမ်ႇယမ်လႆႈၸိူင်ႉႁိုဝ် ဝႃႈပိူၼ်ႈတေဢဝ်ငိုၼ်းႁဝ်းၵႂႃႇ သိုဝ်ႉယူဝ်းတေႃႇႁဝ်းႁႃႉ ပိူၼ်ႈတေပႅတ်ႉတေလႅၼ်ႁဝ်းႁႃႉၼႆၶႃႈၼႃႈ။ ပိူဝ်ႈႁဝ်းမီးတၢင်းဝူၼ်ႉၸိူင်ႉၼၼ်ၼႆၶႃႈၼေႃႈ။ သင်ဝႃႈၼၼ် ၶႃႈႁဝ်းမီးတၢင်းဝူၼ်ႉၸိူင်ႉၼၼ် ၶႃႈႁဝ်းၵေႃႈတေမီးလၢႆးလႆႈမိူၼ်ၼင်ႇၵူႈဝၼ်းၼႆၶႃႈၼႃႈ။ ၸႂ်ႈၶႃႈဢေႃႈ ငိုၼ်းပဵၼ်ၵႃႈၶၼ်ယႂ်ႇ ယဝ်ႉၵေႃႈ ယုမ်ႇၸႂ်ၽႂ်ဢမ်ႇလႆႈငၢႆႈငၢႆႈၼႆၶႃႈၼႃႈ။ ၵူၺ်းၼႃႇ ပိူဝ်ႈႁဝ်းဢမ်ႇႁတ်းယုမ်ႇၸႂ်ၽႂ်ၵေႃႈ ဢၼ်တီႈႁဝ်းၶႂ်ႈလႆႈၼၼ်ႉၵေႃႈ ႁဝ်းၵေႃႈတေဢမ်ႇလႆႈမႃးၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းၵေႃႈတွင်ႈႁတ်းၶႃႈၼႃႈ၊ ႁဝ်းတွင်ႈႁတ်း။ မိူၼ်ၸိူင်ႉႁဝ်းၶႂ်ႈလႆႈလုၵ်ႈသိူဝ်ၵေႃႈ ႁဝ်းၵေႃႈလူဝ်ႇလႆႈႁတ်းၶဝ်ႈထမ်ႈသိူဝ်ၼၼ်ႉၼႃႈၶႃႈ။ ၵၢၼ်ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႈ ၵေႃႈယွမ်းမီးၶႂၢမ်းသဵင်ႈၼႆႉၶႃႈၼႃႈ။ ပိူဝ်ႈႁဝ်းဢမ်ႇႁတ်းသဵင်ႈၵေႃႈ ႁဝ်းၵေႃႈတေဢမ်ႇမီးလၢႆးလႆႈၶႃႈ။ ဢမ်ႇဝႃႈႁဝ်းတေၵႂႃႇတႃႇပႆတၢင်းၶႃႈၼႃႈ ႁဝ်းႁဵတ်းၵၢၼ်ဢၼ်တရၢႆး မၼ်းၵေႃႈႁွပ်ႈတူဝ်ႁဝ်းၶႃႈၼႃႈ။ ပိူဝ်ႈႁဝ်းဢမ်ႇႁတ်းႁဵတ်းၵေႃႈ ၶိုဝ်းႁဝ်းၵေႃႈဢမ်ႇမီးလၢႆးလႆႈၶႃႈ။ ၵၢၼ်ဢီႈသင်ၵေႃႈယဝ်ႉၶႃႈၼႃႈ ဢမ်ႇၼၼ်ၵေႃႈ ႁဝ်းၵေႃႈတွင်ႈလူင်းတိုၼ်းၵၼ်ၼေႃႈ၊ လူင်းတိုၼ်းလူၺ်ႈဢဵၼ်လူၺ်ႈႁႅင်းႁႃႉ၊ လူင်းတိုၼ်းလူၺ်ႈပိင်ႇၺႃႇတၢင်းႁူႉႁႃႉ၊ လူင်းတိုၼ်းလူၺ်ႈငိုၼ်းလူၺ်ႈတွင်းႁႃႉၼႆၶႃႈၼႃႈ၊ လူင်းတိုၼ်းလူၺ်ႈၶႂၢမ်းသႃမၢတ်ႈႁဝ်း လၢႆၸိူဝ်ႉလၢႆမဵဝ်းၶႃႈၼႃႈ။ ၵူႈမဵဝ်းၵေႃႈတွင်ႈလူင်းတိုၼ်းၶႃႈ၊ ဢမ်ႇမီးသင်တီႈလႆႈမႃးငၢႆႈငၢႆႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ဢမ်ႇလူင်းတိုၼ်းမဵဝ်းၼိုင်ႈၵေႃႈ လူင်းတိုၼ်းမဵဝ်းၼိုင်ႈၶႃႈၼႃႈ။ ႁႂ်ႈပွင်ႇၸႂ်ၶႃႈၼေႃႈ။ ၵူၺ်းၼႃႇ ႁဝ်းၶႂ်ႈလႆႈငၢႆႈငၢႆႈ မိူၼ်ၸိူင်ႉႁဝ်းထူဝ်းထီႇၶႃႈၼႃႈ။ တႃႇႁဝ်းတေလႆႈမႃးငၢႆႈငၢႆႈၼၼ်ႉ ၸွင်ႇမၼ်းငၢႆႈၶႃႈလႃႇ။ ထူဝ်းမႃးဢၢၼ်ႇႁူဝ်ပီ မၢင်ၵေႃႉဢမ်ႇတွၼ်ႈထုၵ်ႇႁေပွၵ်ႈၵေႃႈမီးၶႃႈၼႃႈ။ ၵွပ်ႈၼၼ်ၶႃႈ တီႈႁဝ်းဝူၼ်ႉဝႃႈမၼ်းလႆႈငၢႆႈငၢႆႈ မၼ်းၵေႃႈဢမ်ႇလႆႈငၢႆႈငၢႆႈၶႃႈၼႃႈ။ ၵွပ်ႈၼၼ်ၼႃႈ ၵၢၼ်လၢႆၸိူဝ်ႉလၢႆမဵဝ်းၶႃႈၼေႃႈ တီႈႁဝ်းပေႃးႁဵတ်းလႆႈ တီႈႁဝ်းပွင်ပဵၼ်လႆႈ တီႈႁဝ်းႁဵၼ်းႁူႉလႆႈၼႆၶႃႈၼႃႈ။ ႁဝ်းႁဵၼ်းႁူႉယဝ်ႉ ႁဝ်းၸင်ႇၵွႆႈၶဝ်ႈႁဵတ်းၼႆၶႃႈၼေႃႈ။ ၵေႃႈၵူႈၵေႃႉၵေႃႈ ယုမ်ႇယမ်လႆႈၶႃႈၼႃႈ။ ပိူဝ်ႈႁဝ်းႁူႉယဝ်ႉ ႁဝ်းၵေႃႈႁဵတ်း ႁဝ်းၵေႃႈမီးတၢင်းမၼ်ႈၸႂ်ၶႃႈၼႃႈ။ ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်သုၼ်ႇတူဝ်ႁဝ်း ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်သင်ၼႆၶႃႈၼေႃႈ။ ပိူဝ်ႈႁဝ်းႁူႉယဝ်ႉ မၼ်းၵေႃႈငၢႆႈၶႃႈၼႃႈ။ ပၼ်ႁႃယႂ်ႇၵေႃႈတေပဵၼ်ပၼ်ႁႃလဵၵ်ႉၶႃႈၼေႃႈ။ ပိူဝ်ႈဢမ်ႇႁူႉၼႆၶႃႈၼႃႈ ပၼ်ႁႃလဵၵ်ႉၵေႃႈတေပဵၼ်ပၼ်ႁႃယႂ်ႇၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းႁဵတ်းၵၢၼ်ၸွမ်းၵူၼ်းတီႈႁဝ်းယုမ်ႇလႆႈ ၵူၼ်းတီႈႁဝ်းဝႆႉၸႂ်လႆႈ ၵူၼ်းတီႈႁဝ်းတေၸွႆႈလိူဝ်ႁဝ်းလႆႈၸိူင်ႉၼၼ်ၶႃႈၼႃႈ။ ၵူၼ်းတီႈတေပၼ်တၢင်းႁူႉႁဝ်း ၵူၼ်းတီႈတေၸွႆႈထႅမ်ႁဝ်းလႆႈၼၼ်ႉၶႃႈၼႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၶႃႈၼႃႈ။ ၵေႃႈၼႃႈၵၢၼ်လီလီ မီးဝႆႉတင်းၼမ်ၼႆၶႃႈၼႃႈ။ ယူႇတီႈႁဝ်းတေၶဝ်ႈလဵပ်ႈႁဵၼ်း ႁဵၼ်းႁူႉဢဝ်ႁႃႉ ဢမ်ႇႁဵၼ်းႁူႉဢဝ်ၸိူင်ႉၼၼ်ၶႃႈၼႃႈ။ ၵေႃႈၽၢၵ်ႇထိုင်တႆးၵေႃႉတႆးသဵဝ်ႇၶဝ်ၵူႈၵေႃႉၶႃႈၼေႃႈ။ ၵေႃႉလႂ်သူၼ်ၸႂ် ၶွမ်းမႅၼ်ႉဝႆႉလႆႈၼႆၶႃႈၼႃႈ။ တေမႃးတွပ်ႇထုၵ်ႇၵမ်းထၢမ်ၼႆၶႃႈၼေႃႈ။